မႂ်ႇသုင်ၶႃႈ ဢၼ်ပီႈၼွင်ႉႁဝ်းၶဝ်လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်ဝဵင်းမိူင်းၼၢႆးၶႃႈ။ ဝဵင်းမိူင်းၼၢႆးၼႆႉ ပဵၼ်ဝဵင်းဢၼ်ၵဝ်ႇၵႄႇလူင်ၼႂ်းၸိုင်ႈတႆးလႄႈ ပဵၼ်မိူင်းဢၼ်ၵိုၵ်းပိုၼ်းတႆးလူင်ႁဝ်း ဝဵင်းၼိုင်ႈၶႃႈဢေႃႈ။ တၢင်းဢွၵ်ႇဝဵင်းမိူင်းၼၢႆးၼႆႉ မီးဝႆႉဝဵင်းလၢင်းၶိူဝ်းလႄႈ ဝဵင်းမိူင်းပၼ်ႇ၊ တၢင်းႁွင်ႇသမ်ႉ မီးဝႆႉဝဵင်းၵဵင်းတွင်း၊ တၢင်းတူၵ်းသမ်ႉ မီးဝႆႉဝဵင်းၼမ်ႉၸၢင်သေ တၢင်းၸၢၼ်းသမ်ႉ မီးဝႆႉဝဵင်းမွၵ်ႇမႆႇၶႃႈ။ ၵၢၼ်ၵေႃႇတင်ႈဝဵင်းမိူင်းၼၢႆးၼႆႉ မီးဝႆႉသၢမ်ပၢၼ်ၶႃႈ။ ပၢၼ်ပွၵ်ႈၵမ်းၼိုင်ႈၼၼ်ႉ ၵေႃႇတင်ႈမိူဝ်ႈပီမိူင်း 235 ၼီႈသေ မီးယူႇသဵင်ႁွင်ႇဝၼ်းဢွၵ်ႇဝဵင်းမိူင်းၼၢႆး၊ ယၢမ်းလဵဝ်ပဵၼ်တီႈဝၢၼ်ႈၼွင်ယႃႈသႆးၼၼ်ႉယဝ်ႉ။ ပၢၼ်ပွၵ်ႈသွင်ၼၼ်ႉ မိူင်းၼၢႆးပၢၼ်သွင်ၼႆႉ ၵေႃႇတင်ႈတီႈဝၢၼ်ႈႁၢႆးၵႆႇ ဢၼ်မီးတၢင်းႁွင်ႇသေ ယၢၼ်ၵႆဝဵင်းမိူင်းၼၢႆး ယၢမ်းလဵဝ်ၼႆႉ မွၵ်ႈ 4 လၵ်း။ ႁူဝ်ႉဝဵင်းၵဝ်ႇလႄႈ သဵၼ်ႈတၢင်းယၢင်ၼၼ်ႉ တိုၵ်ႉမီးဝႆႉယူႇၶႃႈ။ တၼ်းမႃးၵူႈ ဢူဝ်ႈ မုင်ႈလိူင်မုင်ႈလူင်းတူၺ်းၵႃႈတႅမ်ႇၼႆႉ။ ပိူဝ်ႈၵႂၢင်ႈၼႃႇၶႃႈလူင်။ တီႈတႄႇၵွၼ်ႇၼႆႉ ပဵၼ်ထမ်ႈယၢင်ႇတၢင်းၼႆႉၵွၼ်ႇၼႆႉ။ ၼၼ်ႉ တၢင်းၼႆႉၼႃႇ။ တီႈလဵင်ႉလွၼ်ႉႁႂ်ႈၼေႃႈ။ ဢေႃႈ ထမ်ႈၼၢင်း 12 လဵင်ႉလွၼ်ႉ။ မၼ်း မီးပႃးၵႆႇ လုၵ်ႈဢွၵ်ႇမႃးလဵၼ်ႈၵႆႇလဵၼ်ႈႁၢင်ႈၼၼ်ႉၼႃႇ။ ၵႆႇႁေ ၸိင်ႇလဵင်ႉလွၼ်ႉႁႂ်ႈမၼ်းယၢႆႉလႄႈ မႂ်ႇထိုင်ၼႆႉ ပဵၼ်လဵပ်ႈမိုဝ်းထႅင်ႈၼႃႇ။ တူဝ်ၶႃႈ မီးၼိူဝ် မီးသိူဝ်သီႇတူဝ်ၼႆႉႁႃႉ ၶွင်ႁဝ်းၶႃႈၼႃႇ။ သိူဝ်တူႉ သိူဝ်တႄႉ သိူဝ်တႄႉဢႃႈ။ ၼႆႉ ထမ်းဢၼ်ၼၼ်ႉမႃးပွင်ႇၵၼ်ၼႃႇ ၼၼ်ႉ ထမ်းဢုပ်ႇပူဝ်ႇၽႃႉ ထမ်းသီႇၵႅင်ႇ ပႆ ဢၼ်ႁဝ်းႁၼ်ႁူးၶဝ်ႈမႃးၼၼ်ႉ။ ဢေႃႈ။ ၵူၼ်းဢုပ်ႇၵၼ်ၼေႃႈ။ ၼမ်လင်ဢေႈ။ လင်ၼႆႉ လင် လွင်ႈလင် ၵတ်းငႅၼ်းငႅၼ်းဝႆႉ။ ၵတ်းငႅၼ်းငႅၼ်း။ ၼေႃႈ။ ၼႆႉၼႃႇ။ သိုဝ်ႉသိုဝ်ႉယဝ်ႉ။ ၼႆႉၵႆႇ ၼႆႉၵႆႇဢဝ်ၼႃႇ။ ၼႆႉပဵၼ်ႁၢင်ႈဢူၵ်းၵႆႇဝႆႉၼႃႇ။ ဢူၵ်းၵႆႇဢဝ်ၼႃႇ။ ၵႆႇဢဝ်ၼႃႇ။ ႁၢင်ႈၵႆႇ။ ၼႃႈ ထုၵ်ႇတွင်းမွၵ်ႇယဝ်ႉ။ ႁႂ်ႈထႃႈလင်ပႃးၼႃႇ။ ၼႆႉၼႃႇ ပႆၵီႈလဵၼ်ႈလူဝႃႈ။ ၼႆႉၼႆႉ တိင်ႇယၢင်ႇၵေႃႈၼႃႇ။ တိင်ႇ ဢၼ်ၼၼ်ႉ လဵင်ႉလွၼ်ႉႁႃႉ မိုဝ်းတၢဝ်းၸွမ်းဢၼ်ၼႆႉႁႃႉ။ ႁွႆးၼႆႉၵႃႈ။ ဢေႃႈ ႁွႆးမိုဝ်းတၢဝ်းႁႃႉၼႃႇ။ မၼ်းလူင်းယၢပ်ႇၼၼ်ႉၼႃႇ။ မၼ်းၼင်ႈတိုၵ်ႉၼင်ႈၼႆႉၼႃႇ ႁဝ်းလူင်းယၢပ်ႇလီလႃႈ ၸိူင်ႉၼႆလႃႈ။ ဢလူဝ်း။ ၵေႃႈတူၺ်းလႄႈ ၼႆႉၵေႃႈ တႃႇတီႈဝႃႈ ႁၢမ်းလူင်းလႆႈၼေႃႈ။ မိူင်းၼၢႆး ပၢၼ်ပွၵ်ႈသၢမ်ၼႆႉသမ်ႉ ၵေႃႇတင်ႈမိူဝ်ႈပီမိူင်း 911 ၼီႈသေ ၵေႃႉၽွင်းငမ်းပဵၼ် ၸဝ်ႈပီႇၶူမ်ႇၾႃႉၶႃႈဢေႃႈ။ ၸဝ်ႈၾႃႉဢၼ်ယၢမ်ႈၽွင်းငမ်းၼႂ်းပၢၼ်ပွၵ်ႈသၢမ်ၼႆႉ တင်းမူတ်းမီး 18 ၸဝ်ႈၶႃႈဢေႃႈ။ မႂ်ႇသုင်ၶႃႈ။